မႂ်ႇသုင်ၵၼ် လွင်ႈတီႈႁဝ်းတူၺ်း ဢၼ်ဝႃႈၼႆႉ ႁဝ်းလူဝ်ႇလႆႈယူႇၽၢႆႇပိူၼ်ႈသေ မေႃတူၺ်းၽွင်ႈၼႆ။ မၢင်ပွၵ်ႈၼႆႉ ႁဝ်းယူႇၽၢႆႇႁဝ်းသေတူၺ်းၵူၺ်း ဝူၼ်ႉဝႃႈပိူၼ်ႈၽိတ်းပိူၼ်ႈမၢၼ်ႇ ႁဝ်းၵူၺ်းမၢၼ်ႇၼႆ။ ၵူၺ်းဢၼ်ၼၼ်ႉ ဢမ်ႇမီးၽႂ်ၽိတ်း၊ မၼ်းပဵၼ်ဢွင်ႈတီႈ တီႈႁဝ်းယူႇသေတူၺ်းၼၼ်ႉ မၼ်းၽိတ်း။ ႁဝ်းတေၵႆႉႁၼ်ၵၼ်ယူႇ မိူၼ်ၼင်ႇ 9 လႄႈ 6 ၼၼ်ႉ ၵူၼ်းယူႇၽၢႆႇတၢင်းၼိူဝ်တူၺ်းတႄႉ ဝႃႈမၼ်းပဵၼ် 9၊ ၵူၺ်းၵႃႈ ၵူၼ်းယူႇၽၢႆႇတၢင်းတႂ်ႈတူၺ်းသမ်ႉ ပဵၼ် 6။ တီႈၼႆႈၼႆႉ ပဵၼ်ၶဝ်ၽိတ်းႁႃႉၼႆၵေႃႈ ဢမ်ႇၸႂ်ႈ၊ ပဵၼ်ႁဝ်းၽိတ်းႁႃႉၼႆၵေႃႈ ဢမ်ႇၸႂ်ႈ။ ဢမ်ႇမီးၽႂ်ၽိတ်း၊ ၵူၺ်းဢၼ်တီႈႁဝ်းယူႇသေတူၺ်းၼၼ်ႉၵူၺ်း ပဵၼ်တီႈၽိတ်း။ ၼႂ်းၽဝႁဝ်း မၢင်ပွၵ်ႈၵေႃႈ တေၵႆႉပဵၼ်ဢႃႇယူႇ ပေႃးယူႇၽၢႆႇႁဝ်းတူၺ်းတႄႉ ဝႃႈႁဝ်းမၢၼ်ႇမႅၼ်ႈသေတႃႉ ၵူၺ်းၵႃႈ ပေႃးၵႂႃႇယူႇၽၢႆႇၶဝ်တူၺ်းၵေႃႈ ဝႃႈၶဝ်တေမၢၼ်ႇမႅၼ်ႈမိူၼ်ၵၼ်။ သင်ဝႃႈႁဝ်းၶႂ်ႈႁူႉဝႃႈ ဢၼ်လႂ်ပဵၼ်မၢၼ်ႇမႅၼ်ႈတႄႉတႄႉ ပေႃးၼႆၸိုင် ႁဝ်းလူဝ်ႇလႆႈမီးပိၼ်ႇတၢင်းဝူၼ်ႉႁဝ်းတူၺ်း။ ယူႇတီႈႁဝ်းသေတူၺ်းၵႂႃႇသမ်ႉမိူၼ်ႁိုဝ်၊ ယူႇတီႈၶဝ်သေတူၺ်းမႃးသမ်ႉမိူၼ်ႁိုဝ်၊ ႁဝ်းလူဝ်ႇလႆႈမေႃလႅၵ်ႈလၢႆႈတူၺ်းဢွင်ႈတီႈမၼ်းယူႇ။ မၢင်ပွၵ်ႈၼႆႉ ႁဝ်းၵႆႉၵႂႃႇဝႃႈ ၵူၼ်းတၢင်ႇၵေႃႉဝႃႈ ၵႃႈၼႆႉၵူၺ်းၵေႃႈ ႁဵတ်းဢမ်ႇလႆႈ၊ ၵႃႈၼႆႉၵူၺ်းၵေႃႈ ႁဵတ်းပဵၼ်ဢမ်ႇလႆႈ၊ ႁဵတ်းႁိုဝ်သေၵႂႃႇႁဵတ်းၵၢၼ်သင်လႃႇ၊ ႁူႉၵေႃႈဢမ်ႇႁူႉသင်။ ႁဝ်းၵႆႉဢဝ်ၶေႃႈၵႂၢမ်းဢၼ်ၼႆႉသေ ၵႂႃႇသႄႉပိူၼ်ႈယူႇ။ ၵူၺ်းၵႃႈ မိူဝ်ႈယူႇၽၢႆႇတီႈၶဝ်တူၺ်းယဝ်ႉတႄႉ ဢၼ်ၶဝ်ဢမ်ႇယၢမ်ႈႁဵတ်း ယဝ်ႉၵေႃႈ ဢၼ်တဵၼ်းတီႈၶဝ်ဢမ်ႇလႆႈလူင်ႉလႅၼ်ႇ မိူဝ်ႈၶဝ်ႁဵတ်းမႃးၵေႃႈ တေမီးဢၼ်ၽိတ်းၵေႃႈ ၸၢင်ႈပဵၼ်မီး။ ပေႃးဝႃႈႁဝ်းတႄႉ သမ်ႉႁဵတ်းဢၼ်ၼၼ်ႉမႃးလူင်ႉလႅၼ်ႇယဝ်ႉ ႁဝ်းတေၵႂႃႇတူၺ်းၵူၼ်းတီႈဢမ်ႇလူင်ႉလႅၼ်ႇၼၼ်ႉသေ ၵႂႃႇသႄႉၶဝ် ၵႂႃႇဝႃႈၶဝ်ၵေႃႈဢမ်ႇလႆႈ။ ႁဝ်းလူဝ်ႇလႆႈမေႃယူႇတီႈၶဝ်ၼၼ်ႉသေ ဝူၼ်ႉတူၺ်း။ သင်ဝႃႈၵဝ်မိူၼ်ၼင်ႇၶဝ်ယူႇ ဢမ်ႇယၢမ်ႈႁဵတ်း ဢမ်ႇယၢမ်ႈသၢင်ႈမႃးၵၢၼ်ဢၼ်ၼၼ်ႉလူး လွင်ႈၽိတ်းလွင်ႈပိူင်ႈၵေႃႈ ႁူႉတိုၼ်းတေမီးယူႇၼႆ ႁဝ်းလူဝ်ႇလႆႈမီးတၢင်းႁူႉ ဢၼ်မေႃယူႇၽၢႆႇပိူၼ်ႈတူၺ်းၽွင်ႈ။ ဢေႃႈၶႃႈ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းသဵင်တိင်ႇဢွၼ်ႇ မႂ်ႇသုင်ၵူႈၵေႃႉၶႃႈ။